မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၼႆၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈ ႁူပ်ႉထူပ်းႁၼ် လွင်ႈတူင်ႉၼိုင် လွင်ႈတေႃႉတၢင်ႇၶူဝ်းၶွင် လႄႈ ၶိူင်ႈမိၼ်တရူၼ်း မိၼ်ယူႇတၢင်းပွတ်းတွၼ်ႈလႅၼ်လိၼ်ၼႆၶႃႈဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉ ဢမ်ႇလုမ်းလႃးသၢင်ႈၵျူဝ်ႇပၼ် ၶၢပ်ႈတူဝ်ၵေႃႉသိုၵ်းၵေႃႉႁၢၼ်ၶဝ်ၼႆလႄႈ တၢင်းၾၢႆႇထႆး လႆႈၶပ်းၶိုင်ပၼ်ၼႆၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈ မီးလွင်ႈယႃႉလူႉၵွႆ ၵူၼ်ႇပင်းပႅတ်ႈ ႁိူၼ်းဢၼ်ပဵၼ်ၽူႈယႂ်ႇၵူၼ်းလူင် ၽူႈတူင်ႉၼိုင် ၼႂ်းၶႅမ်ႇပူဝ်းတီးယႃးၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ၼႆႉ ယူႇတီႈတပ်ႉသိုၵ်းၽၢၵ်ႈထီႉ 2 ၵေႃႈလႆႈဢွၵ်ႇမႃးႁၢႆးငၢၼ်းၼႄ ငဝ်းလၢႆးဢၼ်ပဵၼ်ယူႇတၢင်းပွတ်းတွၼ်ႈလႅၼ်လိၼ် ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 29 တီႈပူၼ်ႉမႃးၼၼ်ႉၼႆႉ ႁူပ်ႉထူပ်းႁၼ်ဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼၼ်ႉၶႃႈၼႃႇ ၵေႃႈယင်းမီးလွင်ႈတူင်ႉၼိုင် တေႃႉတၢင်ႇၶူဝ်းၶွင် ပေႃးယဝ်ႉၵေႃႈ ဢဝ်ႁိူဝ်းမိၼ်ဢွၼ်ႇၸိူဝ်းၼႆႉ မိၼ်တၢင်းပွတ်းတွၼ်ႈလႅၼ်လိၼ် ၵမ်းတီႈၵမ်းတွၼ်ႈၼႆၶႃႈဢေႃႈ။ လွင်ႈဝႃႈ မီးလွင်ႈပိုတ်းယိုဝ်းၵၼ်ဝႃႈသင်ဝႃႈၸိူဝ်းၼႆႉတႄႉၵေႃႈ ဢမ်ႇမီးႁႄႉၼႆၶႃႈ။ မိူၼ်ၼင်ႇတီႈၸႄႈတွၼ်ႈ ဢူဝ်ႇပူၼ်ႇရၢတ်ႉၶျထႃႇၼီႇၼႆၶႃႈၼႃႇ ပိုၼ်ႉတီႈၶျွင်ႈပူၵ်ႇၼၼ်ႉၼႆႉ ႁူပ်ႉထူပ်းႁၼ် ၵႃးလူင်မွၵ်ႈ 30 လမ်းၼႆၶႃႈဢေႃႈ။ ၼႆႉၵေႃႈ မီးလွင်ႈတေႃႉတၢင်ႇ လုၵ်ႉတီႈဝၢၼ်ႈၸၢၼ်း ၵႂႃႇတီႈဝၢၼ်ႈၵူၼ်းပၼ်းပေႇၼႆဢေႃႈၶႃႈ။ လၢမ်းဝႃႈ မီးလွင်ႈတေႃႉတၢင်ႇၶူဝ်းၶွင်ဝႃႈသင်ဝႃႈၸိူဝ်းၼႆႉ ၵႂႃႇတီႈၼႃႈ ၼႅဝ်းၼႃႈႁႄႉၼႆၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ တီႈလႅၼ်လိၼ် တီႈၸႄႈတွၼ်ႈသီသၵဵတ်ႇ လၢႆပိုၼ်ႉတီႈၼေႃႈ ဢမ်ႇဝႃႈတေပဵၼ်တီႈ ၶျွင်ႈသမ်ႇတႄႇ တူၼ်ႈတူၼ်ႈ ၽူႈၽီ သတသူမ် ၽၼူမ်ပသိတ်ႉသူဝ်ႇ လႄႈတင်း ၶျွင်ႈတႃႈထဝ်ႈ ၸိူဝ်းၼႆႉၵေႃႈ ႁူပ်ႉထူပ်းႁၼ် မီးလွင်ႈတေႃႉတၢင်ႇ ႁူပ်ႉထူပ်းႁၼ်ၵႃးလူင်ၼႆၶႃႈၼႃႇ မွၵ်ႈ 30 လမ်းၼႆႉ ၼႆႉၵေႃႈ လုၵ်ႉတီႈဝၢၼ်ႈၸၢၼ်းၼႆႉ ၵႂႃႇတီႈဝၢၼ်ႈၵူၼ်းပၼ်းပေႇၼႆဢေႃႈ။ ပိုၼ်ႉတီႈပရႃသၢတ်ႇၽြႃးဝိႁၢၼ် ယဝ်ႉၵေႃႈ ၽႃမေႃႇဢီးလႅင် ႁူၺ်ႈတႃႈမႃႇတီႇယႃႇၼႆႉသမ်ႉ ႁူပ်ႉထူပ်းႁၼ်ၵႃးတၢင်ႇၶူဝ်းၶွင် မိူၼ်ၵၼ်ယဝ်ႉၼႆၶႃႈ။ မိူၼ်ၼင်ႇ ပိုၼ်ႉတီႈၽူႈမၵ်းၶိူဝ် ၶျွင်ႈတူၼ်ဢဝ် ၽၢၼ်ယၢဝ်း ၽၢၼ်ႁိၼ်ပႅတ်ႇၵွၼ်ႈၼႆႉသမ်ႉၼႆႉ ၵူတ်ႇထတ်းထူပ်းႁၼ် ၶိူင်ႈမိၼ်ဢွၼ်ႇတရူၼ်းၼႆႉ မွၵ်ႈ 10 လမ်းၶႃႈ။ တီႈလႅၼ်လိၼ်ၸႄႈတွၼ်ႈသူႇတိၼ်း ပိုၼ်ႉတီႈၶျွင်ႈၸွမ်း ၶျွင်ႈပၢဝ်ႇ လႄႈ ၶျွင်ႈရယီးၼႆႉတႄႉၵေႃႈ ဢမ်ႇလႆႈႁူပ်ႉထူပ်းလွင်ႈတူင်ႉၼိုင်သင်ၼႆၶႃႈဢေႃႈ။ ပိုၼ်ႉတီႈပရႃသၢတ်ႇၶၼႃးၼႆႉသမ်ႉ ၵူတ်ႇထတ်းထူပ်းႁၼ် သိုၵ်းၶႅမ်ႇပူဝ်းတီးယႃးၶဝ်ၼႆႉၶႃႈ ပႆဢဝ်ႁူမ်ႇလူမ်ႈၼေႃႈၶႃႈ လၢမ်းဝႃႈ ပဵၼ်ၵၢၼ်ပၵ်းတႃပႂ်ႉတူၺ်းတၢင်းၾၢႆႇထႆးၸိူင်ႉၼႆဢေႃႈ။ မိူၼ်ၼင်ႇ ပိုၼ်ႉတီႈပရႃသၢတ်ႇတႃႈမိူၼ်းထူမ်ၼၼ်ႉသမ်ႉ ႁူပ်ႉထူပ်းႁၼ် ႁိူဝ်းမိၼ်ဢွၼ်ႇတရူၼ်းၼႆႉ မွၵ်ႈ 31 လမ်းၼေႃႈ မိၼ်ၶဝ်ႈမႃးၼႂ်းပိုၼ်ႉတီႈ ဢၼ်ယၢမ်ႈပဵၼ်လွင်ႈပိုတ်းတိုၵ်းၵၼ်ၸိူဝ်းၼႆႉ ပေႃးယဝ်ႉၵေႃႈ မူႇဝၢၼ်ႈႁိမ်းႁွမ်းၸိူဝ်းၼၼ်ႉ ယူႇၶိူဝ်းယႂ်ႇၼႆၶႃႈ။ ၼႆႉတႄႉၵေႃႈ ၶႃႈလၢမ်းဝႃႈ လႅပ်ႈတေပဵၼ်ၾၢႆႇၶႅမ်ႇပူဝ်းတီးယႃးၶဝ်ၼႆႉ မႃးထတ်းတူၺ်းပိုၼ်ႉတီႈဝႃႈသင်ဝႃႈၸိူဝ်းၼႆႉႁႄႉၼႆဢေႃႈ။ ပိုၼ်ႉတီႈလႅၼ်လိၼ်တီႈၸႄႈတွၼ်ႈပူႇရီႇရမ်ႇၼၼ်ႉသမ်ႉၼေႃႈ မိူၼ်ၼင်ႇတီႈၶျွင်ႈသၢႆတၵူႇ ၵူတ်ႇထတ်းထူပ်းႁၼ် ႁိူဝ်းမိၼ်ဢွၼ်ႇတရူၼ်းၼႆႉ 50 လမ်းၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးတၢင်းပွတ်းတွၼ်ႈလႅၼ်လိၼ်ၼႆၶႃႈ။ တၢင်းၾၢႆႇထႆးၵေႃႈ ပၵ်းတႃတူၺ်းၼင်ႇ ၶိုတ်းၶိုတ်းၸမ်ၸမ်ၶႃႈ ပိူဝ်ႈတႃႇတေၵႅတ်ႇၵၢင်ၸိူဝ်ႉၸၢတ်ႈဝၢၼ်ႈမိူင်းၵႂႃႇ ဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်ႉ ဢွၵ်ႇဝႆႉၼႆၶႃႈၼႃႇ။ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ယဝ်ႉၶႃႈၼေႃႈ ၸႄႈတွၼ်ႈဢၼ်ယူႇတိတ်းၸပ်းလႅၼ်လိၼ် ၶႅမ်ႇပူဝ်းတီးယႃးၼႆႉၵေႃႈ တေမီးယူႇလၢႆလၢႆၸႄႈတွၼ်ႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ ဢေႃႈ ၶႅမ်ႇပူဝ်းတီးယႃးၶႃႈ ဢမ်ႇဢဝ်ပုၼ်ႈၽွၼ်းလုမ်းလႃးသၢင်ႈၵျူဝ်ႇပၼ် ၵေႃႉသိုၵ်းၵေႃႉႁၢၼ်ၶဝ် ဝႃႈၼႆၶႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းဝၢႆးဝၼ်း 1 မူင်းၶႃႈ ယူႇတီႈၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇ ပႃးၸဵမ်ၸုမ်းပရႁိတၼေႃႈ ၵေႃႈလႆႈတိတ်းတေႃႇၵပ်းသိုပ်ႇဢဝ် ၶၢပ်ႈတူဝ်ၶွင်သိုၵ်းၶႅမ်ႇပူဝ်းတီးယႃး ဢၼ်ၽၢၵ်ႇဝႆႉတီႈႁူင်းယႃတလၢတ်ႇ ဢိူင်ႇဝၢင်းၵၸႄႇ ၸႄႈဝဵင်းမိူင်း ၸႄႈတွၼ်ႈတြၢတ်ႇ တင်ႈတႄႇမိူဝ်ႈဝၼ်းထီႉ 18 လိူၼ်ထူၼ်ႈ 12 ပီ 2025 တီႈပူၼ်ႉမႃးၼၼ်ႉႁေၵေႃႈ ဢဝ်ၵႂႃႇႁႅၼ်းလူႇတၢၼ်းပၼ် ၸွမ်းၼင်ႇၾိင်ႈထုင်းသႃႇသၼႃႇ မီးဝႆႉၼၼ်ႉ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်ႉ ဢွၵ်ႇဝႆႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇၼႆႉၵေႃႈ ပဵၼ်ႁိူၼ်းၵူၼ်းလူင်ၼႆၶႃႈဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ယူႇတီႈတပ်ႉသိုၵ်းထႆး လႆႈႁူမ်ႈၵၼ်ပႃးတင်းၾၢႆႇၵဵဝ်ႇၶွင်ႈၶႃႈၼေႃႈ ၵေႃႈလႆႈတိတ်းတင်ႈ ၶဝ်ႁွင်ႉဝႃႈ တူႈၶွၼ်ႇထႅၼ်ႇၼိူဝ်ႇ ၸိူင်ႉၼင်ႇဢၼ်ႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈၼႃႇ တီႈဝၢၼ်ႈၼွင်ၸၢၼ်း ၸႄႈဝဵင်းၶူၵ်ႉသုင် ၸႄႈတွၼ်ႈသႃႇၵႅဝ်ႈ ပိူဝ်ႈတႃႇႁႂ်ႈမီးလွင်ႈၵႅၼ်ႇၶႅင်ႁႅင်းၵိုမ်း တၢင်းပွတ်းတွၼ်ႈလႅၼ်လိၼ်ၼႆၶႃႈဢေႃႈ။ ၵေႃႈတေလႆႈဝႃႈ ဢဝ်တူႈၶွၼ်ႇထႅၼ်ႇၼိူဝ်ႇလူင်ၼႆႉ မႃးတမ်း မႃးႁႄႉ မႃးၵၢင်ႈဝႆႉ ႁဵတ်းၸိူင်ႉၼႆၶႃႈ။ လွင်ႈၼႆႉ တၢင်းၾၢႆႇတပ်ႉသိုၵ်းၶဝ်ၵေႃႈ ယိုၼ်ယၼ်ဝႃႈ ၵူႈၸိူဝ်ႉၵူႈလွင်ႈ ဢၼ်လႆႈႁဵတ်းသၢင်ႈၵႂႃႇၼႆႉ ပိူဝ်ႈတႃႇတေၵႅတ်ႇၵင်ႈ ၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉယဝ်ႉ။ လိူဝ်သေၼၼ်ႉၵေႃႈ ပိူဝ်ႈတႃႇလုမ်းလႃးတူၺ်းထိုင် လွင်ႈယူႇလီလွတ်ႈၽေး ၵူၼ်းဝၢၼ်ႈၵူၼ်းမိူင်းလႄႈ ၶူဝ်းၶွင်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၼႆ။ လိူဝ်သေၼၼ်ႉၵေႃႈ ၼင်ႇႁိုဝ် ၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈ ပေႃးတေမီးလွင်ႈယုမ်ႇယမ်တမ်းၸႂ် ၼၼ်ႉၼႃႇၼေႃႈ ဝႃႈမီးလွင်ႈၶူမ်ႇလူမ်ႈလွတ်ႈၽေး တွၼ်ႈတႃႇပီႈၼွင်ႉႁဝ်းၶႃႈၶဝ် ၸိူဝ်းဢၼ်ယူႇဝႆႉတီႈ တၢင်းပွတ်းတွၼ်ႈလႅၼ်လိၼ်ၼၼ်ႉ ႁဵတ်းၼႆဢေႃႈ။ လိူဝ်သေၼၼ်ႉၼႆၵေႃႈ ယင်းလႆႈႁပ်ႉႁူႉထႅင်ႈဝႃႈ မိူဝ်ႈဝႃးဝၢႆးဝၼ်းၼႆႉၶႃႈဢေႃႈ တၢင်းၾၢႆႇတပ်ႉသိုၵ်းၼႆၵေႃႈ လႆႈဢဝ်တင်းၵႃးပႅၵ်ႉႁူဝ်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈၼႃႇ ၵႂႃႇယႃႉၵႂႃႇထွၼ်ပႅတ်ႈႁိူၼ်းၼေႃႈ ႁိူၼ်းၵမ်းၼၼ်းလီၼႆဢေႃႈ တေလႆႈဝႃႈပဵၼ်ၽူႈယႂ်ႇၵူၼ်းလူင်ဝၢၼ်ႈ ၸိူင်ႉၼႆၼႆႉၵေႃႈ ပဵၼ်ၼိုင်ႈၼႂ်းၵူၼ်းတီႈမီးဢႃႇၼႃႇဢမ်းၼၢတ်ႈၶွင်ၶႅမ်ႇပူဝ်းတီးယႃးဢေႃႈ ႁူမ်ႈပႃးထိုင်ႁိူၼ်း ၸုမ်းၸိူဝ်းၶဝ်တင်းသဵင်ႈတင်းမူတ်းၶႃႈ။ ပွင်ႇဝႃႈၵေႃႈ လႆႈၵႂႃႇယႃႉလုၵ်ႉၵွႆၵူၼ်ႇပင်းမူတ်းယဝ်ႉၼႆၶႃႈၼေႃႈ။ ဢဝ်တင်းလူတ်ႉပႅၵ်ႉႁူဝ်းၼႆႉႁေၵေႃႈ ၵႂႃႇယႃႉၵႂႃႇထွၼ် ႁႂ်ႈမၼ်းပေႃးဢမ်ႇလိူဝ်သင်သေမဵဝ်း ႁဵတ်းၸိူင်ႉၼႆၼႃႇၼေႃႈ ႁႂ်ႈမၼ်းပေႃးၵွႆၵႂႃႇႁိူၼ်းၸိူဝ်းၼၼ်ႉ ႁဵတ်းၼႆဢေႃႈ။ ဢေႃႈၶႃႈ ၼႂ်းဝူင်ႈဝၢင်းတီႈပူၼ်ႉမႃးၼၼ်ႉၼႆႉၶႃႈၼေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၼႂ်းပိုၼ်ႉတီႈၶဝ်ၼႆႉၵေႃႈ လႆႈၶပ်းၶိုင်ႁဵတ်းသၢင်ႈၶႃႈၼေႃႈ ပၵ်းတႃပႂ်ႉတူၺ်း ပိူဝ်ႈတႃႇတေၵႅတ်ႇၵင်ႈပိုၼ်ႉတီႈ ၵႅတ်ႇၵင်ႈၼင်လိၼ်မိူင်း ၸိူဝ်ႉၸၢတ်ႈဝၢၼ်ႈမိူင်းၵႂႃႇၼႆႉၶႃႈ။ လွင်ႈတၢင်းတီႈဢၼ်လႆႈႁဵတ်းႁၢႆႉပႅတ်ႈ ႁိူၼ်းယေးဝႃႈသင်ဝႃႈ ႁဵတ်းၸိူင်ႉၼႆတႄႉၵေႃႈ ယွၼ်ႉပိူဝ်ႈဝႃႈ ႁိူၼ်းယေး ဢၼ်ၽူႈယႂ်ႇၵူၼ်းလူင်ၶွင်ၶႅမ်ႇပူဝ်းတီးယႃးၶဝ် မႃးႁဵတ်းမႃးသၢင်ႈဝႆႉၼႆႉ မၼ်းသမ်ႉယူႇဝႆႉတီႈၼႂ်းၾၢႆႇထႆး ယူႇၼႂ်းၼင်လိၼ်ထႆးဝႆႉ ႁဵတ်းၸိူင်ႉၼႆၶႃႈၼႆႉၼႃႇ။ ဢေႃႈ မိူဝ်ႈလဵဝ်ၼႆႉ တၢင်းၾၢႆႇထႆးၶဝ် ပိူၼ်ႈၵေႃႈၵုမ်းၵမ်ၼႂ်းပိုၼ်ႉတီႈတီႈၼၼ်ႈယဝ်ႉၼႆလႄႈ ပိူၼ်ႈၵေႃႈယႃႉပႅတ်ႈႁိူၼ်းယေးၶဝ်ၸိူဝ်းၼၼ်ႉ သဵင်ႈသဵင်ႈမူတ်းမူတ်းႁေ ယဝ်ႉလႄႈၵေႃႈ တေဢဝ်ပိုၼ်ႉတီႈဢၼ်ၼႆႉ မၼ်းပဵၼ်ပိုၼ်ႉတီႈႁဵတ်းမႃးႁႃၵိၼ် ၽုၵ်ႇၽၵ်းၽုၵ်ႇယိူဝ်ႈၶွင်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၸိူင်ႉၼႆဢေႃႈ ၵေႃႈတေဢဝ်မွပ်ႈဢၢပ်ႈပၼ်ၵူၼ်းဝၢၼ်ႈၵူၼ်းမိူင်းၵႂႃႇ ၼႂ်းဢၼႃႇၵၢတ်ႈမိူဝ်းၼႃႈၼႆႉ ႁဵတ်းၼႆဢေႃႈ။ ၼႆႉၵေႃႈ တေလႆႈဝႃႈပဵၼ်ၶူဝ်းတွၼ်းပီမႂ်ႇ တွၼ်ႈတႃႇပီႈၼွင်ႉၵူၼ်းထႆး ဢထိၵမၼ်းတႄႉၵေႃႈ ၵူၼ်းဝၢၼ်ႈၼွင်ၸၢၼ်း ဝႃႈၸိူင်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ ၶေႃႈလႂ်တွၼ်ႈလႂ်တီႈဝႃႈ ဢမ်ႇတႅၵ်ႇလႅင်းႁႃႉ သင်ႁႃႉလႄႈ ၸိူင်ႉၼႆၵေႃႈ တႅမ်ႈမႃးလႆႈယူႇၼႆၶႃႈၼေႃႈ။ သင်ဝႃႈၶႂ်ႈၽိူမ်ႉထႅမ်ၶေႃႈမုၼ်းၼႆၵေႃႈ ယိၼ်းလီႁူမ်ၸူမ်းႁပ်ႉတွၼ်ႈၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။